မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၵူၼ်းၵေႃႉဢၼ်မီးငိုၼ်းလၢၼ်ႉလၢၼ်ႉတေႃႇလႃႇ ၵေႃႉႁႅၵ်ႈၼႂ်းလူၵ်ႈလုမ်ႈၾႃႉ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ဢီးလွၼ်း မၢတ်ႉသ် သထေးလူင်မၢႆၼိုင်ႈၼႂ်းလူၵ်ႈလုမ်ႈၾႃႉ လႆႈၶဝ်ႈၼႂ်းပိုၼ်းၵူၼ်းၵေႃႉဢၼ်ပဵၼ်သထေးလူင် မီးငိုၼ်းလၢၼ်ႉလၢၼ်ႉတေႃႇလႃႇ ၵေႃႉႁႅၵ်ႈၼႂ်းလူၵ်ႈလုမ်ႈၾႃႉ ၼင်ႇပဵၼ်တၢင်းၵၢၼ်ၵႂႃႇယဝ်ႉၼႆၶႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈပဵၼ်မႃးၸိူင်ႉၼႆတႄႉၵေႃႈ ပဵၼ်လွင်ႈဢဝ် သပဵတ်ႉဢဵတ်ႉၶျ် ၶဝ်ႈသူႇၸူးလွၵ်းၵၢတ်ႇႁုၼ်ႈ IPO ၼႆႉပဵၼ်လွင်ႈပဵၼ်ပၢႆးလၢၵ်ႇလၢႆးဢၼ်လမ်ႇလွင်ႈၶႃႈၼေႃႈ။ လွင်ႈတီႈၶွမ်ႇပၼီႇ သပဵတ်ႉဢဵတ်ႉၶျ် ဢၼ်ႁဵတ်းပၢႆးမၢၵ်ႈမီး မိူၼ်ၼင်ႇ မၢၵ်ႇၼူၾႆး လၢဝ်ထဵမ်လၢဝ်ပွမ် သတႃးလိင်ႉ လႄႈ ထႅၵ်ႉၼူဝ်ႇလူဝ်ႇၵျီႇ AI ၸိူဝ်းၼႆႉ လႆႈတႅပ်းတတ်းသိၼ်ၸႂ်သေၵေႃႈ ဢဝ်ၶွမ်ႇပၼီႇၼႆႉ လူင်းသဵၼ်ႈသၢႆမၢႆသိုဝ်ႉၶၢႆ ၶဝ်ႈၼႂ်းလွၵ်းၵၢတ်ႇႁုၼ်ႈ ပႃႈတႂ်ႈၸိုဝ်ႈႁုၼ်ႈဝႃႈ SPCH ၵႃႈၶၼ်ႁုၼ်ႈဝၼ်းဢၼ်ပိုတ်ႇတူဝ်ၼႆႉ ပဵၼ် 150 တေႃႇလႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်း မိူဝ်ႈလဵဝ် ဢီးလွၼ်း မၢတ်ႉသ် ၼႆႉ မၢၵ်ႈမီးတၢၼ်ႇႁိုဝ်။ မိူဝ်ႈလဵဝ် ဢီးလွၼ်း မၢတ်ႉသ် ၼႆႉ မီးၶူဝ်းၶွင်ငိုၼ်းၶမ်းၼမ်လိူဝ်သေ သထေးလူင်မၢႆသွင်ၶွင်လူၵ်ႈ ဢၼ်မီးၸိုဝ်ႈဝႃႈ လႄႇရီႇ ၽဵတ်ႉ ၽူႈၵေႃႇတင်ႈ ၵူးၵိူဝ်ႇ၊ မၢၵ်ႉ ၸၵ်ႉၵိူဝ်ႇပၢၵ်ႉ ၽူႈၵေႃႇတင်ႈ မႄႇတႃႇ ၾဵတ်ႉပုၵ်ႉ လႄႈ ၸဵၼ်ႇသဵၼ်ႇႁူင်ႇ ၽူႈၵေႃႇတင်ႈ ဢႅၼ်ႇဝီႇတီႇယႃႇ ၸိူဝ်းၼႆႉ မႃးႁူမ်ႈၵၼ်ထႅင်ႈလူးၵွၼ်ႇၼႆယဝ်ႉၶႃႈ။ တေလႆႈဝႃႈပဵၼ်သထေးလူင်တႄႉတႄႉဝႃႈဝႃႈၶႃႈၼေႃႈ။ ၵမ်းၼႆႉ ႁဝ်းၶႃႈဢွၼ်ၵၼ်မႃးထွမ်ႇမႃးလဵပ်ႈႁဵၼ်းတူၺ်း ၾိင်ႈယၢမ်ႈၶွင် ဢီးလွၼ်း မၢတ်ႉသ် ၼႆၶႃႈဢေႃႈ။ မၼ်းၸၢႆးၼႆႉ ပဵၼ်ၵူၼ်းတီႈဢၼ်မီးတၢင်းၶတ်းၸႂ်ႁဵတ်းၵၢၼ်တႄႉတႄႉ၊ ႁဵတ်းၵၢၼ်ၼိုင်ႈဝူင်ႈလႂ် 80 ထိုင် 120 ၸူဝ်ႈမူင်း ၶၢဝ်းတၢင်းႁိုင်လၢႆပီ။ မိူဝ်ႈၽွင်းတီႈ ထႅတ်ႉသလႃႇ ႁူပ်ႉထူပ်းၺႃးလွင်ႈၶဵင်ႇတႃႉ မၼ်းၸၢႆးၼႆႉၵေႃႈ ၼွၼ်းၼိူဝ်ပိုၼ်ႉတီႈၼႂ်းႁူင်းၵၢၼ်၊ ၼွၼ်းတႂ်ႈၽိူၼ်ႁဵတ်းၵၢၼ် ပိူဝ်ႈတႃႇၵုမ်းၵမ်လွင်ႈႁဵတ်းတၢင်းသၢင်ႈလူၺ်ႈတူဝ်ၸဝ်ႈၵဝ်ႇ။ ၾိင်ႈယၢမ်ႈၼႆႉယဝ်ႉၶႃႈ ႁဵတ်းႁႂ်ႈမၼ်းၸၢႆးၼႆႉ ႁူႉလိုၵ်ႉႁူႉတႄႉ ၵူႈၶၵ်ႉတွၼ်ႈ ၵဵဝ်ႇလူၺ်ႈလွင်ႈႁဵတ်းတၢင်းသၢင်ႈၶွင်ၶွမ်ႇပၼီႇ။ မၼ်းၸၢႆးၼႆႉ လႆႈၸႂ်ဢၢၼ်ႇလိၵ်ႈတႄႉတႄႉ။ မိူဝ်ႈၽွင်းတီႈပဵၼ်လုၵ်ႈဢွၼ်ႇၼၼ်ႉ ဢၢၼ်ႇလိၵ်ႈၼိုင်ႈဝၼ်းလႂ် 10 ၸူဝ်ႈမူင်း လႄႈ ဢၢၼ်ႇယဝ်ႉမူတ်းတင်းႁွင်ႈလူလိၵ်ႈ။ မီးၵူၼ်းထၢမ်ဝႃႈ သူၸဝ်ႈသၢင်ႈမၢၵ်ႇၼူၾႆးလႆႈၸိူင်ႉႁိုဝ်။ ဢၼ်တႄႉမၼ်း သူၼႆႉၵေႃႈ ဢမ်ႇလႆႈႁဵၼ်းယဝ်ႉမႃး ၾၢႆႇဢိၼ်ႇၸိၼ်ႇၼီႇယႃႇ ဢႃႇၵႃႇသၵၢင်ႁၢဝ်။ မၼ်းၸၢႆးၶိုၼ်းတွပ်ႇလၢတ်ႈဝႃႈ ၶႃႈဢၢၼ်ႇၼႂ်းပပ်ႉလိၵ်ႈၶႃႈဢေႃႈ။ မၼ်းၸၢႆးၼႆႉ ပဵၼ်ၵူၼ်းတီႈဢၼ်ႁဵၼ်းႁူႉဝႆး လႄႈ ႁဵၼ်းႁူႉလူၺ်ႈတူဝ်ၸဝ်ႈၵဝ်ႇယူႇတႃႇသေႇၵူႈၶၢဝ်းယၢမ်း။ မၼ်းၸၢႆးပဵၼ်ၵူၼ်းတီႈဢၼ်ဝႆႉၼၵ်းၶၢဝ်းယၢမ်းတႄႉတႄႉ၊ ဢမ်ႇဝႃႈတေပဵၼ်လွင်ႈတူင်ႉၼိုင်ႁဵတ်းသၢင်ႈၼႃႈၵၢၼ်တၢင်းငၢၼ်း၊ လွင်ႈၵိၼ်ၶဝ်ႈ၊ လွင်ႈႁဵတ်းပၢင်ၵုမ် ၵူႈသမ်ႇသဵၼ်ႈပိူင်ၼႆႉ မၵ်းမၼ်ႈၶိင်ႇၶၢဝ်းယၢမ်းဝႆႉ ၼင်ႇတႅတ်ႈတႅတ်ႈလႅင်းလႅင်း ပိူဝ်ႈတႃႇႁႂ်ႈၵူႈသၵၢၼ်ႉၼႂ်းၼိုင်ႈဝၼ်းၼႆႉ ဢဝ်မႃးၸႂ်ႉတိုဝ်းႁႂ်ႈမၼ်းပေႃးၵိုင်ႇၵႃႈတီႈသုတ်း။ ပဵၼ်ၵူၼ်းတီႈဢၼ်သိုဝ်ႈသၢၼ်သိုဝ်ႈၵႂႃႇသိုဝ်ႈမႃးၼင်ႇဝႆးၽႆး။ ပေႃးဝႃႈႁဝ်းၶႃႈမႃးတူၺ်းႁုပ်ႈႁုပ်ႈယဝ်ႉ မၼ်းၸၢႆးၼႆႉ လိူဝ်သေဝႃႈပဵၼ်ၵူၼ်းတီႈဢၼ်မီးပၢႆးဝူၼ်ႉဢွၵ်းဢေႃလီယဝ်ႉၵူၺ်းဢမ်ႇၵႃး ပဵၼ်ၵူၼ်းတီႈဢၼ်မီးလွင်ႈတၢင်းၶတ်းၸႂ်လႄႈ ဢမ်ႇယွမ်းၵၢၼ်ႉသင်ငၢႆႈငၢႆႈ။ မၼ်းၸၢႆးၼႆႉ ပဵၼ်ၵူၼ်းတီႈဝႃႈ ပေႃးယုမ်ႇဝႃႈဢီႈသင်ႁဵတ်းလႆႈၼႆ ၵေႃႈတေသႂ်ႇဢဵၼ်သႂ်ႇႁႅင်းသေၵေႃႈ ႁဵတ်းတႄႉတႄႉဝႃႈဝႃႈ ပိူဝ်ႈတႃႇႁႂ်ႈမၼ်းဢွင်ႇမၢၼ်တႄႉၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ Fox News, One News ၸိူဝ်းၼႆႉၶႃႈဢေႃႈ။ ပီႈၼွင်ႉႁဝ်းၶဝ် ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၼင်ႇႁိုဝ်ပီႈၼွင်ႉၼႂ်းတူင်ႇဝူင်းႁဝ်း သမ်ႉပေႃးတေၸၢင်ႈလႆႈႁပ်ႉႁူႉ ၵဵဝ်ႇၵပ်းလွင်ႈမၼ်းၸၢႆးလႄႈ မီးႁႅင်းၸႂ်သိုပ်ႇၶတ်းၸႂ်ၵႂႃႇၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။